မၼ်းဢီႈသင် မီးၵူၼ်း။ မၼ်းၵႂႃႇယဝ်ႉ မၼ်းလပ်း မၼ်းမူ မၼ်းလွတ်ႈ မၼ်းလိုမ်းယဝ်ႉ။ A few moments later. ၼႃႇ တွပ်ႇႁႂ်ႈလီလီဢႃႈ။ ႁႃႉ မၼ်းဢီႈသင် မီးၵူၼ်း။ မၼ်းၵႂႃႇယဝ်ႉ။ ဢိူဝ်ႈ ၸႂ်ႈ။ မၼ်းဢီႈသင် မီးၵူၼ်း။ မၼ်းဢီႈသင် မီးၵူၼ်း။ မီးၵူၼ်း။ မၼ်းမူ မီးၵူၼ်းၼႆႉတေႃႈ။ ဢိူဝ်ႈ။ ႁႃႉ။ မၼ်းမူ ၸႂ်ႈ။ မၼ်းဢီႈသင်ၼေႃႈ။ မၼ်းဢီႈသင် ဢမ်ႇမီးၶူၼ်။ မၼ်းလိၼ်။ ႁႃႉ။ ၸႃႉ။ မၼ်းၼွၼ်းလပ်း။ မၼ်းၼွၼ်းလပ်း ဢမ်ႇမီးၶူၼ်ၼႃႇ မၼ်းဢီႈၵႃႈၼွၼ်းလပ်း။ ၸႃႉ။ မၼ်းလိုမ်းယဝ်ႉ။ ယွမ်းသူးမႃး။ ႁႃႉ။ မၼ်းၼိူဝ်ႉ။ ၸႃႉ။ မၼ်းၼိူဝ်ႉ။ ၼႃႇၸႃႉ။ ယွမ်းသူးမႃးလႃႈ။ ယွမ်းသူးမႃး။ မိူင်းတေႃႇမႃးယွမ်းသူး။ ဢေႃႈ မၼ်းႁူဝ်ၼၼ်ႉ မၼ်းယူႇၼႂ်းလိၼ်ၼႃႇ ပဵၼ်မီးၶူၼ်လူး။ ႁႃႉ။ ၵွင်ႈမၢင်ၵေႃႈ တၢင်ႇတၢင်းဢေႃႈ။ မၼ်းႁူႉဝႆႉမိူဝ်ႈၵေႃႈမႃးလႆႈ။ မၼ်းမီးၶူၼ်။ မၼ်းဢီႈသင်ဢမ်ႇမီးၶူၼ်။ ဢီႈလႃႈ ႁဝ်းယွမ်းသူးမႃး။ မၼ်းလမ်ၼႃႇ။ ပၢင်ႇ။ ၸႃႉ။ မၼ်းလွတ်ႈ။ မၼ်းတိတ်းၵေႃႉလဵၵ်ႉယူႇၼႆၼေႃႈ။ No, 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 no. မၼ်းႁၢင်ႈၵေႃႈယႃႉ လႆႈဝႃႈ မၼ်းႁၢင်ႈၵေႃႈယႃႉ ယူႇၼႂ်းလိၼ် မၼ်းယၢဝ်း မၼ်းလၢင်ႉ မၼ်းပဵၼ်မၼ်းၼၼ်ႉၼႃႇၼႆၼႃႇ။ ၵေႃႈမၼ်းတိတ်းၵေႃႉလဵၵ်ႉယူႇၼၼ်ႉၼႃႇ မၼ်းမီးၶူၼ်။